26 ၸပ်းပဵၼ်ၼႃႈတီႈ ၵူၼ်းၵၢၼ်ပိူင်လဵဝ် တီႈလဵဝ်ၵေႃႉလဵဝ်၊ တေဢမ်ႇလႆႈၸပ်းပဵၼ်ၼႃႈတီႈ တေဢမ်ႇလႆႈၸပ်းပဵၼ်ၵူၼ်း တေဢမ်ႇလႆႈၸပ်းပဵၼ်ၵၢၼ် တီႈလဵဝ်ပိူင်လဵဝ်။ ပေႃးဢမ်ႇၸႂ်ႈၵူၼ်းၼႆႉၵေႃႈ ဢမ်ႇၶႂ်ႈယူႇၸွမ်း၊ ပေႃးဢမ်ႇၵႂႃႇတပ်ႉၼႆႉၵေႃႈ ဢမ်ႇၶႂ်ႈယူႇၸွမ်း၊ ပေႃးဢမ်ႇၸႂ်ႈၼႃႈတီႈၼႆႉၵေႃႈ ဢမ်ႇၶႂ်ႈယူႇ ဢၼ်ဝႃႈၼၼ်ႉ တေဢမ်ႇလႆႈမီး။ ၸွမ်းၼင်ႇၶေႃႈၸီႉသင်ႇမီးလႄႈ ၸွမ်းၼင်ႇပုၼ်ႈၽွၼ်းမီးၼၼ်ႉ ႁဝ်းလူဝ်ႇႁဵတ်းၸွမ်းႁႂ်ႈတဵမ်ထူၼ်ႈ။ 27 ၽိတ်းၽႅၵ်ႇထဵင်မေႃး ပေႃႉထုပ်ႉၵၼ် ၼႆႉတေဢမ်ႇလႆႈႁဵတ်း။ ၵူၼ်းႁဝ်းယူႇလူၺ်ႈၵၼ် မီးမႃႇၼ တေႃးသ လေႃးၽ ၵူႈၵေႃႉ။ ယွမ်းမေႃယိုၼ်ႉတေႃႇၵၼ်၊ ၽိတ်းမႃး ပေႃႉၵၼ် ထုပ်ႉၵၼ် ဢၼ်ၼၼ်ႉ တေဢမ်ႇလႆႈႁဵတ်း။ 28 လၢတ်ႈႁဵတ်းလိူဝ်ယွမ်း ၶေႃႈၸီႉသင်ႇ တေဢမ်ႇလႆႈႁဵတ်း။ ၶေႃႈၸီႉသင်ႇ ယုၵ်ႉၼႄတူဝ်ယၢင်ႇ ၶေႃႈၸီႉသင်ႇ ၸႂ်ႉၵႂႃႇမၢၵ်ႇႁိၼ်ႁႃႈၵွၼ်ႈၵေႃႈ လူဝ်ႇဢဝ်မႃးႁႃႈၵွၼ်ႈၵူၺ်း၊ တေဢမ်ႇဢဝ်မႃးလိူဝ်။ ၸႂ်ႉဢဝ်ႁႃႈၵွၼ်ႈ ၸဝ်ႈၵဝ်ႇဢဝ်မႃးႁူၵ်းၵွၼ်ႈ ပေႃးဝႃႈလိူဝ်ဢဝ်ၼႃႇ။ ဢဝ်ဝႃႈ တေဢမ်ႇလႆႈလိူဝ် တေဢမ်ႇလႆႈယွမ်း ၶေႃႈၸီႉသင်ႇ ၸႂ်ႉႁႅင်းၵေႃႈႁဵတ်းၼၼ်ႉ။ 29 ႁဵတ်းႁႂ်ႈၵႂၢမ်းၵၢၼ်လိၵ်ႈလပ်ႉႁူႉဢွၵ်ႇ၊ ႁဵတ်းႁႂ်ႈၵႂၢမ်းလပ်ႉ ၵၢၼ်လပ်ႉ လိၵ်ႈလပ်ႉႁူႉဢွၵ်ႇ ဢၼ်ၼၼ်ႉ ႁဝ်းတေဢမ်ႇလႆႈႁဵတ်း။ ၵႂၢမ်းလပ်ႉၼႂ်းတပ်ႉသိုၵ်း လိၵ်ႈလပ်ႉၼႂ်းတပ်ႉသိုၵ်း ၵၢၼ်လပ်ႉၼႂ်းတပ်ႉသိုၵ်း ႁဝ်းမီးဝႆႉၼၼ်ႉ ႁဝ်းတေလႆႈၵႅတ်ႇၶႄထိင်းသိမ်းဝႆႉ၊ ႁဝ်းတေဢမ်ႇလႆႈပၼ်ႁၼ်ႁူႉဢွၵ်ႇ။ ဢဝ်လိၵ်ႈလပ်ႉ ၵၢၼ်လပ်ႉ ၶၢဝ်ႇလပ်ႉႁူႉဢွၵ်ႇ ဢၼ်ၼၼ်ႉ မီးဢမျၢတ်ႈၼၵ်းၼႃ။ 30 ဢဝ်ဢႃႇၼႃႇမုၵ်ႉၸုမ်း ႁဵတ်းတႃႇၽွၼ်းလီသုၼ်ႇတူဝ်၊ ဢဝ်ဢႃႇၼႃႇမုၵ်ႉၸုမ်း ႁဵတ်းပဵၼ်ၽွၼ်းလီသုၼ်ႇတူဝ်။ လုၵ်ႈၼွင်ႉၸဝ်ႈၵဝ်ႇ ႁဝ်းၵႂႃႇယိပ်းၼႃႈတီႈဢၼ်ၼိုင်ႈ ၽၢတ်ႇငဝ်ႈၸိုင်ႈၵႂႃႇယဝ်ႉ၊ ၵူၼ်းလူင်ၵေႃႈဢမ်ႇႁၼ်ယဝ်ႉ။ ၵႂႃႇၶိုင်ၵႃႉၶၢႆသုၼ်ႇတူဝ်ၵေႃႈလီ၊ ၵႂႃႇႁဵတ်းၵၢၼ်ႁႆႈၼႃးသုၼ်ႇတူဝ်ၵေႃႈလီ၊ ၵႂႃႇၸႂ်ႉၵူၼ်းမိူင်းႁႂ်ႈမႃးႁဵတ်းပၼ်ႁဝ်း၊ ၸႂ်ႉၵူၼ်းသိုၵ်းႁႂ်ႈၵႂႃႇႁဵတ်းပၼ်ႁဝ်း ၸႃႉၵႂႃႇၸိူင်ႉၼၼ်ၵေႃႈ ဢၼ်ၼၼ်ႉၵေႃႈတေဢမ်ႇလႆႈႁဵတ်း၊ ဢၼ်ၼၼ်ႉၵေႃႈၽိတ်း။ 31 သူင်ႇၶၢဝ်ႇၽိတ်းၶၢဝ်ႇပွမ်။ ၶၢဝ်ႇၼႆႉ ႁဝ်းဢမ်ႇႁူႉတႄႉၼႄႉ တေလၢတ်ႈတီႈသူင်ႇ။ ဢမ်ႇၼၼ်ၵေႃႈ ၶၢဝ်ႇပွမ်ႁဵတ်းသူင်ႇပၼ် ႁႂ်ႈၵူၼ်းလူင်သုၵ်ႉသၵ်ႉ၊ ဢၼ်ၼၼ်ႉၵေႃႈၽိတ်း၊ ၼၼ်ႉၵေႃႈတေဢမ်ႇလႆႈႁဵတ်း။ 32 တေႃႇလွင်းလႄႈ ပၼ်ႁႅင်းလွင်ႈတေႃႇလွင်း။ ၵၢၼ်တေႃႇလွင်းၼႆႉၵေႃႈၽိတ်း၊ ႁဝ်းဢမ်ႇမီးၵၢၼ်သင် ႁဝ်းတေႃႇလွင်းၵၼ်၊ ၵမ်းၸၢပ်ႈၶူဝ်းၵၼ် ၸၢပ်ႈသီႇလိၵၼ်၊ တေႃႇထိုင်ဝႃႈ လဵၼ်ႈမႃးၸၢပ်ႈငိုၼ်း ၵႂႃႇယူႇၼႂ်းၼႃႈတီႈ ပၼ်ႁႅင်းတေႃႇလွင်း ၸႃႉၵႂႃႇၸိူဝ်းၼႆႉ တေဢမ်ႇလႆႈႁဵတ်း။ 33 မဝ်းလဝ်ႈသေ ဢူၼ်မေႃးယႃႉၵဝ်းပိူၼ်ႈ။ ဢမ်ႇပၼ်ၵိၼ်လဝ်ႈ ဢမ်ႇၸႂ်ႈ ၵိၼ်လဝ်ႈ ၵိၼ်လဝ်ႈယဝ်ႉ ႁႃၵဝ်းၼႂ်းႁိူၼ်းပိူၼ်ႈ ႁႃၵဝ်းၼႂ်းလၢၼ်ႉပိူၼ်ႈ ႁႃၵဝ်းၼႂ်းပၢင်ပွႆး ယိုဝ်းၵွင်ႈၸလိူဝ်ႈၸလႃး ၸႃႉၵႂႃႇၸိူဝ်းၼႆႉ မၼ်းၽိတ်းပၵ်းပိူင်။ ဢၼ်ၼၼ်ႉၵေႃႈ တေဢမ်ႇလႆႈႁဵတ်း။ 34 မဝ်းလဝ်ႈသေ ဢဝ်ၼႃႈၵၢၼ်ယုပ်ႈယွမ်း။ ၵိၼ်လဝ်ႈမဝ်းယဝ်ႉ ၶိင်ႇႁဵတ်းၵၢၼ်ထိုင် 9 မူင်း 9 မူင်းၵေႃႈဢမ်ႇထိုင်ယဝ်ႉ၊ ယင်းၵေႃႈဢမ်ႇလုၵ်ႉယဝ်ႉ။ ပေႃးဢမ်ႇလုၵ်ႉၵေႃႈ ၵၢၼ်ၸဝ်ႈၵဝ်ႇၵေႃႈဢမ်ႇလႆႈႁဵတ်းယဝ်ႉ။ ၼၼ်ႉၵေႃႈ ပွင်ႇဝႃႈ ဢဝ်ၼႃႈၵၢၼ်ယုပ်ႈယွမ်း။ ၸႂ်ႉၵႂႃႇႁႂ်ႈထိုင် 10 မူင်း မၼ်းသမ်ႉၵႂႃႇထိုင် 12 မူင်း၊ ဢၼ်ၼၼ်ႉၵေႃႈ ဢဝ်ၼႃႈၵၢၼ်ယုပ်ႈယွမ်းဢႃႈ။ 35 ဢဝ်ၶူဝ်းၶွင်ၶိူင်ႈဢၼ်ၸၢင်ႈပဵၼ်ၽေးယဝ်ႉယွၵ်ႇၵၼ်၊ ဢဝ်ဝႃႈ မိတ်ႈငႃႈၵၼ် ဢဝ်ၵွင်ႈငႃႈၵၼ် ၸိူဝ်းၼႆႉ တေဢမ်ႇလႆႈႁဵတ်း၊ မၼ်းၸၢင်ႈပဵၼ်ၽေး။ 36 သူႇသမ်းၵိၼ်ယႃႈမဝ်းၵမ် ယႃႈၽိူၵ်ႇ ယႃႈလမ် ယႃႈမႃႉ ဢၼ်ၼႆႉ တေဢမ်ႇလႆႈႁဵတ်း။ ယႃႈၽိူၵ်ႇၵေႃႈဢမ်ႇလႆႈသူႇ၊ ယႃႈလမ်ၵေႃႈဢမ်ႇလႆႈသူႇ၊ ယႃႈမႃႉၵေႃႈဢမ်ႇလႆႈသူႇ။ ပေႃးသူႇမႃးၵေႃႈၽိတ်း။ ပေႃးသူႇယႃႈၽိူၵ်ႇယႃႈမႃႉပဵၼ်သင် တင်းသဵင်ႈ ၽိတ်းဢေႃႈ။ ၸွင်ႇမၼ်းပဵၼ်ယေႃးၵႃႇ။ ယႃႈၽိၼ်ႇ ယႃႈမႃႉ ယႃႈလမ် ပေႃးၵိၼ်ယဝ်ႉ ပဵၼ်ယေႃးၵႃႇႁဝ်း။ ၵွပ်ႈၼႆ ႁဝ်းပဵၼ်သိုၵ်း ပုၼ်ႈတႃႇၸိူဝ်ႉၶိူဝ်း ႁဝ်းလူဝ်ႇမေႃႁၵ်ႉတူဝ်ႁဝ်း ဢွၼ်တၢင်းၵွၼ်ႇ။ ပေႃးၵိၼ် ၸၢင်ႈပဵၼ်ယေႃးၵႃႇ၊ ပေႃးပဵၼ်ယေႃးၵႃႇမႃး ႁဝ်းႁဵတ်းၵၢၼ်ဢမ်ႇလႆႈ။ 37 ဢဝ်ၶိူင်ႈမၢႆတၢင်မူႇတၢင်ၸုမ်းမႃးသႂ်ႇ ဢမ်ႇလႆႈ။ ဢူဝ်းမၢၼ်ႇ ႁဝ်းပဵၼ်တပ်ႉသိုၵ်းၸိုင်ႈတႆး ႁဝ်းပဵၼ် SSA ႁဝ်းႁၼ်တပ်ႉသိုၵ်းတၢင်ၸုမ်းႁၢင်ႈလီၼႃႇ ႁဝ်းသမ်ႉဢဝ်မႃးသႂ်ႇ ဢၼ်ၼၼ်ႉ တေဢမ်ႇလႆႈႁဵတ်း။ 38 ဢဝ်ၵၢၼ်သုၼ်ႇတူဝ်မႃးၵဵဝ်ႇၶွင်ႈၵၢၼ်တပ်ႉသိုၵ်း။ ၸဝ်ႈၵဝ်ႇမီးၵၢၼ်သုၼ်ႇတူဝ် ဢဝ်မႃးၵဵဝ်ႇၶွင်ႈၵၢၼ်တပ်ႉသိုၵ်း ဢမ်ႇလႆႈ။ မိူၼ်သင် ၶေႃႈၸီႉသင်ႇ ၸဝ်ႈဢွၵ်ႇတၢင်း သုၼ်ႇတူဝ်ၵဝ်ၶႃႈ တိုၵ်ႉမီးၵၢၼ်ၼႆႉ ၵဝ်ၶႃႈဢမ်ႇပႆႇတၼ်း ပႆၵႂႃႇ ဢၼ်ၼႆႉဢမ်ႇလႆႈ။ ဢၼ်ၼႆႉမႃးဢဝ်ၵဵဝ်ႇၶွင်ႈ ဢဝ်ၵၢၼ်သုၼ်ႇတူဝ်မႃးၵဵဝ်ႇၶွင်ႈၵၢၼ်တပ်ႉသိုၵ်းယဝ်ႉ ဢၼ်ၼႆႉဢမ်ႇလႆႈ။ ၵၢၼ်သုၼ်ႇတူဝ်မီးသင်ၵေႃႈယဝ်ႉ ပေႃးၶေႃႈၸီႉသင်ႇလူင်းမႃးယဝ်ႉ တေလႆႈၵႂႃႇ တေလႆႈဝႆႉၵႂႃႇ ၵၢၼ်သုၼ်ႇတူဝ်ႁဝ်းၼၼ်ႉ။ 39 ဢဝ်ၶူဝ်းၶွင်မုၵ်ႉၸုမ်း လႅၵ်ႈၵိၼ်ၶၢႆၵိၼ် ၵမ်းဢဝ်ၼမ်ႉတဝ်ႈႁဝ်းၵႂႃႇၶၢႆ ၵမ်းဢဝ်ဢုၼ်ႇၼွၼ်းႁဝ်းၵႂႃႇၶၢႆ ၵမ်းဢဝ်သွၵ်ႉတိၼ်ၵဝ်မီးယူႇသၢမ်ၵူႈ ဢဝ်ၶၢႆႁႂ်ႈၵူႈၼိုင်ႈ ၸႂ်ႈဢၼ်ၼၼ်ႉၽိတ်း။ ဢဝ်ၶူဝ်းၶွင်မုၵ်ႉၸုမ်းၵႂႃႇၶၢႆ။ 40 ပႃးၶိူင်ႈယိပ်းၵႂႃႇၸူး ပႃႈၼႃႈၵူၼ်းလူင် ၵႂႃႇၸူးၵူၼ်းလူင် ဢမ်ႇၸႂ်ႈၼႃႈသိုၵ်း ဢမ်ႇၸႂ်ႈတီႈပၢင်တိုၵ်း ပႃးၵွင်ႈႁႂ်ႈၵႂႃႇၸူးၸိူဝ်းၼၼ်ႉ ဢၼ်ၼၼ်ႉၵေႃႈ တေဢမ်ႇလႆႈႁဵတ်း။ ပေႃးႁဵတ်း ဢၼ်ၼၼ်ႉၵေႃႈၽိတ်း။ 41 တေၼႃႈႁိူၼ်း မိူဝ်ႈပႆႇလႆႈဢၶႂၢင်ႉၵူၼ်းလူင်။ ပေႃးဢမ်ႇလႆႈဢၶႂၢင်ႉၵူၼ်းလူင်ၵေႃႈ တေၼႃႈႁိူၼ်း၊ ပေႃးဢမ်ႇလႆႈဢၶႂၢင်ႉသေ တေၼႃႈႁိူၼ်း ဢၼ်ၼၼ်ႉၵေႃႈၽိတ်း။ တေၼႃႈႁိူၼ်းၼႆႉ လူဝ်ႇလႆႈယွၼ်းဢၶႂၢင်ႉ၊ ၵွပ်ႈပိူဝ်ႈႁဝ်းမီးပၵ်းမီးပိူင် လူဝ်ႇလႆႈယွၼ်းဢၶႂၢင်ႉ လူဝ်ႇလႆႈတၢင်ႇလိၵ်ႈ လႆႈဢၶႂၢင်ႉယဝ်ႉ ၸင်ႇၵွႆႈဢဝ်။ 42 ပႅတ်ႈမႄး ဢၼ်တပ်ႉသိုၵ်းပၼ်ဢၶႂၢင်ႉဢဝ်ဝႆႉၼၼ်ႉ ဢမ်ႇလႆႈဢၶႂၢင်ႉၼႆလႄႈ ပႅတ်ႈမႄး ဢၼ်မုၵ်ႉၸုမ်းၸႂ်ႉဢဝ်ၼၼ်ႉၵေႃႈၽိတ်း။ ပေႃးဝႃႈ မုၵ်ႉၸုမ်းၸႂ်ႉဢဝ်လႄႈ ဢၶႂၢင်ႉတၢင်ႇႁႂ်ႈဢဝ်ၼႆ တေပႅတ်ႈ တေလႆႈတၢင်ႇ တေလႆႈလၢတ်ႈ ၽိတ်းၵၼ် တေလႆႈႁူႉလွင်ႈတၢင်း။ ပေႃးၵူၼ်းလူင်မူၼ်ႉမႄးပၼ် တေလႆႈထွမ်ႇ။ ၽိတ်းၵၼ်မႃး မီးဢပျတ်ႈမႃး ႁပ်ႉၶၢမ်ႇၵၼ်လႆႈ လႆႈပႅတ်ႈၵၼ်ၼၼ်ႉ ႁႂ်ႈၵူၼ်းလူင် ပဵၼ်ၵေႃႉပၼ်ဢၶႂၢင်ႉ။ 43 ပႃးလုၵ်ႈမေးၵႂႃႇၼႃႈသိုၵ်း။ ပႃးလုၵ်ႈပေႃးမေးႁဝ်းၵႂႃႇၼႃႈသိုၵ်း လုၵ်ႈမေးႁဝ်းၵေႃႈ ယၢပ်ႇၽိုတ်ႇ တူဝ်ႁဝ်းၵေႃႈ မႆႈၸႂ်။ ယႃႇသူႁူႉၵေႃႈ ဢမ်ႇလီ တေဢမ်ႇလႆႈပႃးလုၵ်ႈမေးႁဝ်းၵႂႃႇၼႃႈသိုၵ်း။ 44 ဢဝ်ၵွင်ႈယိုဝ်းၸူဝ်ႈလိူဝ်ၸႃႉ ၵဝ်မီးမၢၵ်ႇၵွင်ႈလိူဝ် ၵဝ်ၵႂႃႇႁႃလႄႇထိူၼ်ႇ ၵႂႃႇယိုဝ်းတူဝ်ထိူၼ်ႇ။ ဢၼ်ၼႆႉၵေႃႈ ဢမ်ႇႁၵ်ႉသႃၶူဝ်းၶွင်မုၵ်ႉၸုမ်း လႃႈလီႈယိုဝ်းၵွင်ႈၸူဝ်ႈလိူဝ်ၸႃႉ။ ယဝ်ႉၵေႃႈ ၼႂ်းၵၢတ်ႇၼႂ်းပွႆး ၼႂ်းဝၢၼ်ႈ ဢမ်ႇလႆႈဢၶႂၢင်ႉႁႂ်ႈယိုဝ်း ဢၼ်ၼႆႉၵေႃႈ ၵွင်ႈဝႃႈယိုဝ်းၵွင်ႈၸူဝ်ႈ ဢၼ်ၼႆႉၵေႃႈ တေဢမ်ႇလႆႈႁဵတ်း။ 15 လိင်ႉလႄႉလႅၼ်လႅၼ်သေ ငိူင်ႉဝႄႈပုၼ်ႈၽွၼ်း။ ပုၼ်ႈၽွၼ်းၸဝ်ႈၵဝ်ႇ လူဝ်ႇလႆႈဢွၵ်ႇတၢင်း၊ ၵမ်းပဵၼ်တွင်ႉၸဵပ်းဝႃႈ ၵမ်းပဵၼ်တွင်ႉၵႅၼ်ႇဝႃႈ ၵမ်းမီးဢၼ်ၼၼ်ႉၼႃႇ ၶၢင်း လႄႉလိင်ႉလႅၼ် ယႃႇႁႂ်ႈပိူၼ်ႈလႆႈၵႂႃႇၼၼ်ႉ ဢၼ်ၼၼ်ႉၵေႃႈ တေဢမ်ႇလႆႈႁဵတ်း။ 46 ယႃႉၵဝ်းၵၢၼ်ဢုပ်ႉပိူင်ႇၵူၼ်းမိူင်း။ ႁဝ်းၵႂႃႇယူႇၼႂ်းဝၢၼ်ႈၼႂ်းၼႃး ပိူင်ဢုပ်ႉပိူင်ႇၵူၼ်းမိူင်း ၶေႃႈႁၢမ်ႈတၢပ်ႈၵူၼ်းမိူင်း မီးသင် ႁဝ်းတေဢမ်ႇလႆႈၵႂႃႇယႃႉ။ လွင်ႈသႃႇသၼႃႇ လွင်ႈပိုင်ႈဢိင် ၶွင်ၵူၼ်းမိူင်းမီးဝႆႉၼၼ်ႉ ႁဝ်းတေဢမ်ႇလႆႈၵႂႃႇယႃႉ။ 47 ဢဝ်ဢႃႇၼႃႇတပ်ႉသိုၵ်းသေ ပေႉၵိၼ်တဵၵ်းတဵင်ၵူၼ်းမိူင်း ၸႂ်ႉၵိၼ်ႁႅင်းလၢႆၵူၼ်းမိူင်း ဢၼ်ၼႆႉၵေႃႈ တေဢမ်ႇလႆႈႁဵတ်း။ ႁဝ်းပဵၼ်တပ်ႉသိုၵ်းယဝ်ႉ လႃႈလီႈၸႂ်ႉၵိၼ်ႁႅင်းလၢႆၵူၼ်းမိူင်း ဢဝ်ဢႃႇၼႃႇတပ်ႉသိုၵ်းသေ ၸႂ်ႉၵိၼ်ႁႅင်းလၢႆၵူၼ်းမိူင်း ဢၼ်ၼၼ်ႉ ႁဝ်းတေဢမ်ႇလႆႈႁဵတ်း။ 48 လၢတ်ႈႁဵတ်းတပ်ႉသိုၵ်းလႄႈၵူၼ်းမိူင်း တႅၵ်ႇယၢႆႈၵၼ် ႁဵတ်းႁႂ်ႈၵေႃႉၼိုင်ႈလႄႈၵေႃႉၼိုင်ႈ ၽိတ်းၵၼ် ႁၼ်ၽိတ်းၵၼ်၊ ႁဵတ်းႁႂ်ႈတပ်ႉသိုၵ်းလႄႈၵူၼ်းမိူင်း ႁၼ်ၽိတ်းၵၼ်။ သႄႉၼႄၵၼ်ၸိူဝ်းၼၼ်ႉ တေဢမ်ႇလႆႈႁဵတ်း။